တေႁိုဝ်မႃးၼေႃႈ ၸၢတ်ႈပၢၼ်ၵူၼ်းၼႆႉၵေႃႈ တုၵ်ႉၶၼႃႇၼႆႉမႃး။ တေထူဝ်းႁႃယုမ်ႉတူၺ်းမႃး။ ၽေႃႈၵႃႉထူဝ်းမႃးယဝ်ႉၼႆဝႃႈ။ ႁႄႇလူဝ်ႇ။ ၶႂ်ႈယိမ်ငိုၼ်းမႂ်းဢိတ်းဝႃႈ။ မိူဝ်ႈလဵဝ်ၼႆႉ ၵိၼ်းၸႂ်ၼႃႇဝႃႈ။ ႁိူၺ်း ယိမ်ငိုၼ်းမႂ်းတူၺ်းသႅၼ် ပေႃးၵႂႃႇမီး ဢဝ်ၵႂႃႇၶိုၼ်းတႅၼ်းမႂ်းၶိုၼ်း။ ဢႃးလူဝ်း ၵမ်ႇတၼ်းၼႃႇ မႂ်းထူဝ်းႁႃယိမ်ငိုၼ်းပိူၼ်ႈလႃႈ။ ၵႃႈၼႆႉၼႃႇ။ ထူဝ်းတူၺ်းသၢၼ်ၼႃႇ တူၺ်းၶၢင်ႈၼႃႇ ဢႃႇယုၼႆႉၵေႃႈ ပဵၼ်လၢႆးၼိုင်ႈၼႆႉ ထူဝ်းတူၺ်းသၢၼ်။ ပေႃႈၵႃႉထူဝ်းမႃးယဝ်ႉၼႃႇမႃး။ လူဝ်ႇသၢၼ်။ ႁႄႇလူဝ်ႇ ဝႃႈႁိုဝ် ပေႃႈၵႃႉ။ မိူဝ်ႈလဵဝ်ၼႆႉ မီးတၢင်းယၢပ်ႇၽိုတ်ႇဝႃႈ ၶႂ်ႈယွၼ်းယိမ်ငိုၼ်းမႂ်း သႅၼ်တူၺ်း။ မိူဝ်ႈလဵဝ်ၼႆႉ ၵဝ်ဢႅပ်ႇမီးဢမ်ႇထိုင်ဢႃႈ မႂ်းဝႃႈ ဢႅပ်ႇမီးမွၵ်ႈ 60,000 ၼႃႇၵေႃႈ။ ၵေႃႈတေတွင်းထၢမ်တူၺ်းပီႈၼွင်ႉၵေႃႈတႄႉၵႃႈ ၸိူင်ႉႁိုဝ်ၵေႃႈ တေထူဝ်းႁႃမႂ်းၶိုၼ်းၵွၼ်ႇၼႃႇ။ ယိၼ်းၸူမ်း တႄႉၵေႃႈ ယိၼ်းၸူမ်း။ ဢူဝ်ႇၶေႇ။ ဢၢႆႈသၢၼ် ၵေႃႈဝႃႈမိူဝ်ႈလဵဝ်ၼႆႉၼႃႇ ဝၢၼ်ႈမိူင်းႁဝ်းမၼ်းသုၵ်ႉသၵ်ႉၼႃႇၼႃႇ။ ပေႃးလိူင်ႈငိုၼ်းလိူင်ႈတွင်းၵၼ်ၼႆၵေႃႈဝႃႈလႆႈ ဝႃႈပီႈဝႃႈၼွင်ႉ တႆးၵေႃႉၵေႃႈယဝ်ႉဢႃႈ ဝၢႆႇၼႃႈပႅတ်ႈၵၼ်မူတ်းယဝ်ႉၵေႃႈဝႃႈလႆႈၼႃႇ။ ၵေႃႈဝႃႈလႆႈ မၼ်းၵေႃႈမိူၼ်ၵၼ်ၵူႈၵေႃႉဢႃႈ ယွၼ်ႉမိူဝ်ႈဝႃႈ ထိုင်ဝၢၼ်ႈမိူင်းႁဝ်းတေသုၵ်ႉသၵ်ႉၵႃႈႁိုဝ်ၵေႃႈယဝ်ႉ တႆးၵေႃႉလီလီႁဝ်း မၼ်းတေမီးယူႇၵေႃႉၵႃႈ။ ၵေႃႈဝႃႈ ပေႃးၼၼ် ႁဝ်းမႃးၸၢပ်ႈၵၼ်လႆႈၼႆဝႃႈ တႆးၵေႃႉၽႂ်ၼႆႉ တေပၼ်ႁိမ်ငိုၼ်း 100,000 ၽွင်ႈ။ လႆႈၵႂႃႇ ၸၢမ်းတူၺ်းၵႂႃႇ။ ၸၢမ်းထူဝ်းတူၺ်းၵႂႃႇ။ ႁႄႇလူဝ်ႇ။ ႁႄႇလူဝ်ႇ တႆးၵေႃႉ။ ၵေႃႈယွၼ်းယိမ်ငိုၼ်းမႂ်း သႅၼ်လူး။ မီးလွင်ႈလူဝ်ႇၸႂ်ႉငိုၼ်းဢႃႈ မိူဝ်ႈလဵဝ်။ မိူဝ်ႈလဵဝ် မီးငိုၼ်းၼႆမႃး။ မိူဝ်ႈလဵဝ်ၼႆႉၵေႃႈ ပႆႇမီးငိုၼ်းဢႃႈ။ သင်ၼႆမႃး။ မႃး ၶဝ်ၸၢမ်းတူၺ်းၽွင်ႈလူးဢႃႈ။ ႁႄႇလူဝ်ႇ တႆးၵေႃႉ။ ဝႃႈႁိုဝ်။ မိူဝ်ႈလဵဝ်ၼႆႉ တၢင်းႁိူၼ်းၵၼ်ၼႆႉ မီးလွင်ႈယၢပ်ႇၽိုတ်ႇ လွင်ႈငိုၼ်းလွင်ႈတွင်းဢိတ်းၼႃႇ။ မႂ်းတွင်ႈမီးပၼ်ၵႂႃႇယိမ် 100,000 ၼႃႇမႃး။ မႂ်းလႆႈပေႃးဢႃႈ သႅၼ်ၼႃႇ။ မႂ်းၶႂ်ႈလႆႈၵႃႈႁိုဝ်။ သႅၼ်ၵေႃႈပေႃးယဝ်ႉဢႃႈ။ ၶဝ်ပၼ်မႂ်းလႆႈၼမ်ၵႂႃႇၼၼ်ႉဢၢႆႈ။ မႃးၼႆႉလႄႈ။ မႃးဢဝ်တီႈလၢၼ်ႉၶဝ်လႄႈ ၶဝ်မႃးပိုတ်ႇလၢၼ်ႉၵႃႇၾႄႇယူႇတီႈ တၢင်းပုင်ႇယဵင်းၼႆႉ ၸိုဝ်ႈမွၼ်ႉၶုၼ်တႃဝၼ်းၼႆႉ မႃးဢဝ်တီႈၼၼ်ႈလႄႈၼႃႇ။ လႆႈၵႂႃႇၵမ်း ပိူၼ်ႈၵမ်းၵေႃႈ တေၶဝ်ႈၵႂႃႇၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ဢႃးလူဝ်း ဢၢႆႈသၢၼ်း မႂ်းမီးတႆးၵေႃႉလီပဵၼ်ၼႆ မႂ်းဢမ်ႇပႃးၵႂႃႇႁူႉၸၵ်းႁေႃၼႆ။ ဢိူဝ်ႈ လႆႈၵႂႃႇ ၵမ်းၵေႃႈတေဢွၼ်မႂ်းၵႂႃႇႁႃမၼ်းၵႂႃႇ။ ပႆ ၵၼ်တင်း။ ဢိူဝ်ႈ ၶုၼ်မႃး လၢၼ်ႉမၼ်းၶႂ်ႈယႂ်ႇယၢင်ႇၵၼ်ၼႆၼေႃႈ။ ဢၢႆႈသၢၼ်း ဢၢႆႈသၢၼ်း ၵမ်းလူး။ သင် မႂ်းၵႆႈမႃးထူဝ်းႁႃၽႂ်။ မႂ်းၵႆႈၵႂႃႇထူဝ်းႁႃပေႃးၵႃႉ။ ၵဝ်ၵေႃႈထူဝ်းႁႃပေႃးၵႃႉၼႄႇ။ ႁႅင်းမၼ်းပၼ်မႃးႁိမ်ငိုၼ်း မၼ်းပၼ်ၵဝ်ႁိမ်ငိုၼ်းမႃး မၼ်းတေဢဝ်ၸိူင်ႉႁိုဝ်ၼႄႇ။ မႂ်းၵေႃႈဝႆႉၸႂ်ယဵၼ်ယဵၼ်သေလႃႈ။ မၼ်းတေဢဝ်ၸိူင်ႉႁိုဝ်ၼႆၵေႃႈ တွင်ႈလၢတ်ႈႁႂ်ႈပွင်ႇၸႂ်မႃး။ ဢိူဝ်ႈ ပႃးၶဝ်ႈၵႂႃႇလူး။ ၸႂ်ယဵၼ်ၼႃႇ ၶဝ်ႈၵႂႃႇၵွၼ်ႇလႄႈ။ ဢိူဝ်ႈ သၢၼ်း မႃးဝႃႈ မႃးတႄႉၵေႃႈ မႃး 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 မႃးၼင်ႈ။ ဢိူဝ်ႈ ႁဵတ်းၼႆၼႃႇ ႁူပ်ႉၺႃးၵၼ်ႁိုင်ၼႃႇဝႃႈ။ ၼင်ႈ ၼင်ႈဝႃႈ။ ဢိူဝ်ႈ လၢႆပီၼႆႉမႃးဝႃႈ 10 ပီပၢႆၼႆႉ။ ႁိူၺ်း ဢၢႆႈပေႃးၵႃႉ မႂ်းတွင်ႈတိုၵ်ႉႁၼ်ၵဝ်ပဵၼ်တႆးၵေႃႉၼႆ။ မိူဝ်ႈၵႆႈၵဝ်ယွၼ်းႁိမ်ငိုၼ်းမႂ်း မႂ်းဢမ်ႇပၼ်၊ ပေႃးဢၢႆႈသၢၼ်းၵႂႃႇႁိမ်ငိုၼ်းမႂ်း မႂ်းဢမ်ႇပၼ်ၼႃႇ။ မႂ်းၶႂ်ႈဝႃႈၸိူင်ႉႁိုဝ်ၵေႃႈၼႆ။ ဢၢႆႈယုၵ်ႉ မႂ်းထွမ်ႇမႃးၵွၼ်ႇ။ တႆးၵေႃႉၵေႃႈၶိုဝ်းတႆးၵေႃႉ၊ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ မႂ်းတူၺ်းလူး မိူၼ်ၼင်ႇဢၢႆႈသၢၼ်းၼႆႉ မိူဝ်ႈၵဝ်တုၵ်ႉၵဝ်ယၢၵ်ႈ မၼ်းယိုၼ်ႈမိုဝ်းမႃးၸွႆႈလိူဝ်ၵဝ်။ မိူၼ်ၸိူင်ႉမႂ်းဢႃႈ ၸွႆႈႁၢင်ႈၵဝ်ၽွင်ႈ။ လီၶႂ်ႈၶူတ်ႇတႄႉဢႃႈ။ မႂ်းႁဵတ်းလႆႈၵဝ်ၸိူင်ႉႁိုဝ် ၵဝ်ႁဵတ်းလႆႈတီႈမႂ်းၸိူင်ႉၼၼ်ၼႆႉ။ ဢိူဝ်ႈ မႂ်းဝူၼ်ႉတူၺ်းလီလီလူး ဢၼ်တီႈပူၼ်ႉမႃး။ မႃး ၸၢၼ်း တေဢွၼ်မႂ်းၵႂႃႇလႄႇတူၺ်းလၢၼ်ႉၼေႃႈ။ တၢင်းၼႆႉၵေႃႈမီး။ မႃး ၵဝ်မီးမဵဝ်းၼိုင်ႈ ၵဝ်တေပၼ်မႂ်းတူၺ်း။ လူတ်ႉၵၼ်ၼႆႉ ၶႅမ်ႉမႃးဝႃႈ။ ဢိူဝ်ႈ ၶႅမ်ႉမႃးယၢင်ႇၼၼ်မႃးဝႃႈ။ ၵဝ်ၵေႃႈၸႂ်မီးယၢင်ႇၼၼ်မႃး။ တႄႉႁႅင်းငိုၼ်းၵေႃႈ မၼ်းထိုင်ဢိူဝ်ႈ။ ၼႆႉ ၵဝ်သိုဝ်ႉမႃးၼႆႉ။ ႁႃး ဢီႈသင်ဢႃႈၼႆႉ။ ၵဝ်သိုဝ်ႉပၼ်မႂ်းၼႆႉ။ မႂ်းလၢတ်ႈတႄႉႁႃး။ တႄႉၼႆႉ ၵဝ်သိုဝ်ႉပၼ်မႂ်း မိူဝ်ႈမႂ်းၸွႆႈလိူဝ်ၵဝ်။ ၵဝ်ၵေႃႈ ယိၼ်းၸူမ်းၶွပ်ႈၸႂ် တီႈမႂ်းၸွႆႈလိူဝ်ၵဝ်မႃး တီႈပူၼ်ႉမႃး။ ၶွင်မႂ်း။